ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၼႆၶႃႈၼေႃႈ တွၼ်ႈ 14 ၼႆၶႃႈ။ ၵ ၵွႆႉ တႂ်ႈၵွႆႉၼိူဝ် ၼႆၶႃႈၼေႃႈ။ တေသဵင်ဢွၵ်ႇမၼ်း တေဝႃႈႁိုဝ် ၼႆၶႃႈၼေႃႈ။ ႁဝ်းမႃးဢၢၼ်ႇၵႂႃႇၸွမ်းၵၼ် လွႆးလွႆးၶႃႈၼေႃႈ။ လွၵ်းလၢႆးဢၢၼ်ႇမၼ်းတႄႉ မီးယူႇသွင်မဵဝ်းၶႃႈ ပီႈၼွင်ႉၶဝ်။ ၶႃႈတေဢၢၼ်ႇၸၢမ်းတူၺ်း ၼင်ႇပၢတ်ႈၼိုင်ႈၵွၼ်ႇၼႃႈ ပီႈၼွင်ႉၶဝ်။ ၵ ၵွႆႉ တႂ်ႈၵွႆႉၼိူဝ် ဝႃႈၵႆ၊ ၵ ၵွႆႉ တႂ်ႈၵွႆႉၼိူဝ် ယၵ်းၵႆႇ၊ ၵ ၵွႆႉ တႂ်ႈၵွႆႉၼိူဝ် ယၵ်းၸမ်ႈၵႆႈ၊ ၵ ၵွႆႉ တႂ်ႈၵွႆႉၼိူဝ် ၸမ်ႈၼႃႈၵႆး၊ ၵ ၵွႆႉ တႂ်ႈၵွႆႉၼိူဝ် ၸမ်ႈတႂ်ႈၵႆႉ၊ ၵ ၵွႆႉ တႂ်ႈၵွႆႉၼိူဝ် ယၵ်းၶိုၼ်ႈၵႂ်ႈ။ ၵႆ ၵႆႇ ၵႆႈ ၵႆး ၵႆႉ ၵႆႊ။ ဢေႃႈၶႃႈၼေႃႈ ၼင်ႇပၢတ်ႈၼိုင်ႈၶႃႈၼေႃႈ။ ၶႃႈတေမႃးဢၢၼ်ႇတူၺ်း ၸၢမ်းတူၺ်း ၼင်ႇပၢတ်ႈသွင်ၼႆၶႃႈၼေႃႈ။ ၵ ၵိင်းၵၢင်း ၵႆ၊ ၵ ၵိင်းၵၢင်း ယၵ်းၵႆႇ၊ ၵ ၵိင်းၵၢင်း ယၵ်းၸမ်ႈၵႆႈ၊ ၵ ၵိင်းၵၢင်း ၸမ်ႈၼႃႈၵႆး၊ ၵ ၵိင်းၵၢင်း ၸမ်ႈတႂ်ႈၵႆႉ၊ ၵ ၵိင်းၵၢင်း ယၵ်းၶိုၼ်ႈၵႆႊ။ ၵႆ ၵႆႇ ၵႆႈ ၵႆး ၵႆႉ ၵႆႊ။ ဢေႃႈၶႃႈ လွၵ်းလၢႆးဢၢၼ်ႇမၼ်း တေမီးသွင်မဵဝ်းၶႃႈ ပီႈၼွင်ႉၶဝ်။ ပီႈၼွင်ႉႁဝ်းၶဝ် တေၸိူၵ်ႈ ၶေႃႈထီႉၼိုင်ႈ ႁိုဝ် ၶေႃႈထီႉသွင် ဢၼ်လႂ်ဢၢၼ်ႇငၢႆႈၵေႃႈ ပီႈၼွင်ႉၶဝ် လိူၵ်ႈဢၢၼ်ႇဢၼ်ၼၼ်ႉၶႃႈၼေႃႈ။ ၶႃႈတႄႉ တေဢဝ်လွၵ်းလၢႆးထီႉသွင်ၼႆၶႃႈၼေႃႈ။ ၵ ၵိင်းၵၢင်း ၼႆၶႃႈၼေႃႈ။ ၶႃႈတေဢၢၼ်ႇဝႃႈ ၵ ၵိင်းၵၢင်း ၼႆၶႃႈ။ ၵ ၵိင်းၵၢင်း ၵႆ၊ ၵ ၵိင်းၵၢင်း ယၵ်းၵႆႇ၊ ၵ ၵိင်းၵၢင်း ယၵ်းၸမ်ႈၵႆႈ၊ ၵ ၵိင်းၵၢင်း ၸမ်ႈၼႃႈၵႆး၊ ၵ ၵိင်းၵၢင်း ၸမ်ႈတႂ်ႈၵႆႉ၊ ၵ ၵိင်းၵၢင်း ယၵ်းၶိုၼ်ႈၵႆႊ။ ၵႆ ၵႆႇ ၵႆႈ ၵႆး ၵႆႉ ၵႆႊ။ ၶ ၵိင်းၵၢင်း ၶႆ၊ ၶ ၵိင်းၵၢင်း ယၵ်းၶႆႇ၊ ၶ ၵိင်းၵၢင်း ယၵ်းၸမ်ႈၶႆႈ၊ ၶ ၵိင်းၵၢင်း ၸမ်ႈၼႃႈၶႆး၊ ၶ ၵိင်းၵၢင်း ၸမ်ႈတႂ်ႈၶႆႉ၊ ၶ ၵိင်းၵၢင်း ယၵ်းၶိုၼ်ႈၶႆႊ။ ၶႆ ၶႆႇ ၶႆႈ ၶႆး ၶႆႉ ၶႆႊ။ င ၵိင်းၵၢင်း ငႆ၊ င ၵိင်းၵၢင်း ယၵ်းငႆႇ၊ င ၵိင်းၵၢင်း ယၵ်းၸမ်ႈငႆႈ၊ င ၵိင်းၵၢင်း ၸမ်ႈၼႃႈငႆး၊ င ၵိင်းၵၢင်း ၸမ်ႈတႂ်ႈငႆႉ၊ င ၵိင်းၵၢင်း ယၵ်းၶိုၼ်ႈငႆႊ။ ငႆ ငႆႇ ငႆႈ ငႆး ငႆႉ ငႆႊ။ ၸ ၵိင်းၵၢင်း ၸႆ၊ ၸ ၵိင်းၵၢင်း ယၵ်းၸႆႇ၊ ၸ ၵိင်းၵၢင်း ယၵ်းၸမ်ႈၸႆႈ၊ ၸ ၵိင်းၵၢင်း ၸမ်ႈၼႃႈၸႆး၊ ၸ ၵိင်းၵၢင်း ၸမ်ႈတႂ်ႈၸႆႉ၊ ၸ ၵိင်းၵၢင်း ယၵ်းၶိုၼ်ႈၸႆႊ။ ၸႆ ၸႆႇ ၸႆႈ ၸႆး ၸႆႉ ၸႆႊ။ သ ၵိင်းၵၢင်း သႆ၊ သ ၵိင်းၵၢင်း ယၵ်းသႆႇ၊ သ ၵိင်းၵၢင်း ယၵ်းၸမ်ႈသႆႈ၊ သ ၵိင်းၵၢင်း ၸမ်ႈၼႃႈသႆး၊ သ ၵိင်းၵၢင်း ၸမ်ႈတႂ်ႈသႆႉ၊ သ ၵိင်းၵၢင်း ယၵ်းၶိုၼ်ႈသႆႊ။ သႆ သႆႇ သႆႈ သႆး သႆႉ သႆႊ။ ၺ ၵိင်းၵၢင်း ၺႆ၊ ၺ ၵိင်းၵၢင်း ယၵ်းၺႆႇ၊ ၺ ၵိင်းၵၢင်း ယၵ်းၸမ်ႈၺႆႈ၊ ၺ ၵိင်းၵၢင်း ၸမ်ႈၼႃႈၺႆး၊ ၺ ၵိင်းၵၢင်း ၸမ်ႈတႂ်ႈၺႆႉ၊ ၺ ၵိင်းၵၢင်း ယၵ်းၶိုၼ်ႈၺႆႊ။ ၺႆ ၺႆႇ ၺႆႈ ၺႆး ၺႆႉ ၺႆႊ။ တ ၵိင်းၵၢင်း တႆ၊ တ ၵိင်းၵၢင်း ယၵ်းတႆႇ၊ တ ၵိင်းၵၢင်း ယၵ်းၸမ်ႈတႆႈ၊ တ ၵိင်းၵၢင်း ၸမ်ႈၼႃႈတႆး၊ တ ၵိင်းၵၢင်း ၸမ်ႈတႂ်ႈတႆႉ၊ တ ၵိင်းၵၢင်း ယၵ်းၶိုၼ်ႈတႆႊ။ တႆ တႆႇ တႆႈ တႆး တႆႉ တႆႊ။ ထ ၵိင်းၵၢင်း ထႆ၊ ထ ၵိင်းၵၢင်း ယၵ်းထႆႇ၊ ထ ၵိင်းၵၢင်း ယၵ်းၸမ်ႈထႆႈ၊ ထ ၵိင်းၵၢင်း ၸမ်ႈၼႃႈထႆး၊ ထ ၵိင်းၵၢင်း ၸမ်ႈတႂ်ႈထႆႉ၊ ထ ၵိင်းၵၢင်း ယၵ်းၶိုၼ်ႈထႆႊ။ ထႆ ထႆႇ ထႆႈ ထႆး ထႆႉ ထႆႊ။ ၼ ၵိင်းၵၢင်း ၼႆ၊ ၼ ၵိင်းၵၢင်း ယၵ်းၼႆႇ၊ ၼ ၵိင်းၵၢင်း ယၵ်းၸမ်ႈၼႆႈ၊ ၼ ၵိင်းၵၢင်း ၸမ်ႈၼႃႈၼႆး၊ ၼ ၵိင်းၵၢင်း ၸမ်ႈတႂ်ႈၼႆႉ၊ ၼ ၵိင်းၵၢင်း ယၵ်းၶိုၼ်ႈၼႆႊ။ ၼႆ ၼႆႇ ၼႆႈ ၼႆး ၼႆႉ ၼႆႊ။ ပ ၵိင်းၵၢင်း ပႆ၊ ပ ၵိင်းၵၢင်း ယၵ်းပႆႇ၊ ပ ၵိင်းၵၢင်း ယၵ်းၸမ်ႈပႆႈ၊ ပ ၵိင်းၵၢင်း ၸမ်ႈၼႃႈပႆး၊ ပ ၵိင်းၵၢင်း ၸမ်ႈတႂ်ႈပႆႉ၊ ပ ၵိင်းၵၢင်း ယၵ်းၶိုၼ်ႈပႆႊ။ ပႆ ပႆႇ ပႆႈ ပႆး ပႆႉ ပႆႊ။ ၽ ၵိင်းၵၢင်း ၽႆ၊ ၽ ၵိင်းၵၢင်း ယၵ်း ၽႆႇ၊ ၽ ၵိင်းၵၢင်း ယၵ်းၸမ်ႈ ၽႆႈ၊ ၽ ၵိင်းၵၢင်း ၸမ်ႈၼႃႈ ၽႆး၊ ၽ ၵိင်းၵၢင်း ၸမ်ႈတႂ်ႈ ၽႆႉ၊ ၽ ၵိင်းၵၢင်း ယၵ်းၶိုၼ်ႈ ၽႆႊ။ ၽႆ ၽႆႇ ၽႆႈ ၽႆး ၽႆႉ ၽႆႊ။ မ ၵၢင်းၵိင်း မႆ၊ မ ၵၢင်းၵိင်း ယၵ်း မႆႇ၊ မ ၵၢင်းၵိင်း ယၵ်းၸမ်ႈ မႆႈ၊ မ ၵၢင်းၵိင်း ၸမ်ႈၼႃႈ မႆး၊ မ ၵၢင်းၵိင်း ၸမ်ႈတႂ်ႈ မႆႉ၊ မ ၵၢင်းၵိင်း ယၵ်းၶိုၼ်ႈ မႆႊ။ မႆ မႆႇ မႆႈ မႆး မႆႉ မႆႊ။ ယ ၵၢင်းၵိင်း ယႆ၊ ယ ၵၢင်းၵိင်း ယၵ်း ယႆႇ၊ ယ ၵၢင်းၵိင်း ယၵ်းၸမ်ႈ ယႆႈ၊ ယ ၵၢင်းၵိင်း ၸမ်ႈၼႃႈ ယႆး၊ ယ ၵၢင်းၵိင်း ၸမ်ႈတႂ်ႈ ယႆႉ၊ ယ ၵၢင်းၵိင်း ယၵ်းၶိုၼ်ႈ ယႆႊ။ ယႆ ယႆႇ ယႆႈ ယႆး ယႆႉ ယႆႊ။ လ ၵၢင်းၵိင်း လႆ၊ လ ၵၢင်းၵိင်း ယၵ်း လႆႇ၊ လ ၵၢင်းၵိင်း ယၵ်းၸမ်ႈ လႆႈ၊ လ ၵၢင်းၵိင်း ၸမ်ႈၼႃႈ လႆး၊ လ ၵၢင်းၵိင်း ၸမ်ႈတႂ်ႈ လႆႉ၊ လ ၵၢင်းၵိင်း ယၵ်းၶိုၼ်ႈ လႆႊ။ လႆ လႆႇ လႆႈ လႆး လႆႉ လႆႊ။ ဝ ၵၢင်းၵိင်း ဝႆ၊ ဝ ၵၢင်းၵိင်း ယၵ်း ဝႆႇ၊ ဝ ၵၢင်းၵိင်း ယၵ်းၸမ်ႈ ဝႆႈ၊ ဝ ၵၢင်းၵိင်း ၸမ်ႈၼႃႈ ဝႆး၊ ဝ ၵၢင်းၵိင်း ၸမ်ႈတႂ်ႈ ဝႆႉ၊ ဝ ၵၢင်းၵိင်း ယၵ်းၶိုၼ်ႈ ဝႆႊ။ ဝႆ ဝႆႇ ဝႆႈ ဝႆး ဝႆႉ ဝႆႊ။ ႁ ၵၢင်းၵိင်း ႁႆ၊ ႁ ၵၢင်းၵိင်း ယၵ်း ႁႆႇ၊ ႁ ၵၢင်းၵိင်း ယၵ်းၸမ်ႈ ႁႆႈ၊ ႁ ၵၢင်းၵိင်း ၸမ်ႈၼႃႈ ႁႆး၊ ႁ ၵၢင်းၵိင်း ၸမ်ႈတႂ်ႈ ႁႆႉ၊ ႁ ၵၢင်းၵိင်း ယၵ်းၶိုၼ်ႈ ႁႆႊ။ ႁႆ ႁႆႇ ႁႆႈ ႁႆး ႁႆႉ ႁႆႊ။ ဢ ၵၢင်းၵိင်း ဢႆ၊ ဢ ၵၢင်းၵိင်း ယၵ်း ဢႆႇ၊ ဢ ၵၢင်းၵိင်း ယၵ်းၸမ်ႈ ဢႆႈ၊ ဢ ၵၢင်းၵိင်း ၸမ်ႈၼႃႈ ဢႆး၊ ဢ ၵၢင်းၵိင်း ၸမ်ႈတႂ်ႈ ဢႆႉ၊ ဢ ၵၢင်းၵိင်း ယၵ်းၶိုၼ်ႈ ဢႆႊ။ ဢႆ ဢႆႇ ဢႆႈ ဢႆး ဢႆႉ ဢႆႊ။ ပီႈၼွင်ႉၶဝ် ၸိူၵ်ႈဢၼ်လႂ်ၼႆၵေႃႈ ဢၢၼ်ႇဢၼ်ၼၼ်ႉၶႃႈၼေႃႈ။ လၢႆးဢၢၼ်ႇမၼ်းမီးသွင်မဵဝ်းၼႆၶႃႈၼေႃႈ။ သွင်မဵဝ်းၼိုင်ႈ ဢ ၵွႆႈ တႂ်ႈၵွႆႈ ၼိူဝ် ဢႆ၊ ဢ ၵွႆႈ တႂ်ႈၵွႆႈ ၼိူဝ် ယၵ်း ဢႆႇ၊ ဢ ၵွႆႈ တႂ်ႈၵွႆႈ ၼိူဝ် ယၵ်းၸမ်ႈ ဢႆႈ၊ ဢ ၵွႆႈ တႂ်ႈၵွႆႈ ၼိူဝ် ၸမ်ႈၼႃႈ ဢႆး၊ ဢ ၵွႆႈ တႂ်ႈၵွႆႈ ၼိူဝ် ၸမ်ႈတႂ်ႈ ဢႆႉ၊ ဢ ၵွႆႈ တႂ်ႈၵွႆႈ ၼိူဝ် ယၵ်းၶိုၼ်ႈ ဢႆႊ။ ဢႆ ဢႆႇ ဢႆႈ ဢႆး ဢႆႉ ဢႆႊ။ သဵင်ဢွၵ်ႇမၼ်းတႄႉ တေမိူၼ်ၵၼ်ၵူၺ်းၶႃႈ။ ၵူၺ်းၵႃႈ လၢႆးဢၢၼ်ႇမၼ်းတႄႉ တေဢမ်ႇမိူၼ်ၵၼ်ၶႃႈၼေႃႈ။ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။